သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2122 လိူၼ်ၸဵင်လွင်ႈ 7 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းၵဵပ်းၶွၼ်ႇ တႃႇပီၼႃႈ 2026 တီႈႁၢၼ်ႉတၢင်းၶၢႆ ၼႂ်းၵႄႈလႃႈသဵဝ်ႈ မိူင်းယႆ။ ၵူၼ်းမိူင်းဝဵင်းလွႆၶေႃ သွင်ၵေႃႉ ယဵပ်ႇၺႃးမၢၵ်ႇ လႆႈႁၢမ်သူင်ႇႁူင်းယႃ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းယႃ ၼႂ်းမိူင်းရၶႅင်ႇ တၢႆမၢတ်ႇပၢၵ်ႇပၢႆ။ မိူင်းဢေႃႉသထရေးလီးယႃး ဢွၵ်ႇပၵ်းပိူင်ႁၢမ်ႈ ဢမ်ႇပၼ်လုၵ်ႈဢွၼ်ႇ ဢႃႇယု 16 ပီလူင်း တႂ်ႈၸႂ်ႉသိုဝ်ႇတူင်ႇဝူင်း သူဝ်ႇသျႄႇမီႇတီႇယႃႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းမၢၼ်ႈၵမ်ၵိၼ်းလၢႆပိူင် ပႃႇတီႇၸိူဝ်းႁူမ်ႈမိုဝ်းၸွမ်း သူၼ်းတုမ်ႁႃသဵင်ယၢပ်ႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA လူင်းပိုၼ်ႉတီႈ ၵူတ်ႇထတ်းတီႈလိၼ် ႁၢၼ်ႉတၢင်းၶၢႆ ၼႂ်းၵႄႈလႃႈသဵဝ်ႈ မိူင်းယႆ ၸိုင်ႈတႆးပွတ်းႁွင်ႇ ပဵၼ်တႃႇတေၵဵပ်းၶွၼ်ႇ ၼႂ်းပီၼႃႈ 2026 ဝႃႈၼႆ။ မိူဝ်ႈႁူဝ်လိူၼ်တီႇသႅမ်ႇပႃႇၼႆႉ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၾၢႆႇၵဵပ်းၶွၼ်ႇ တႂ်ႈၸုမ်းသိုၵ်းၵူဝ်းၵၢင်ႉ ႁွင်ႉထူပ်းၸဝ်ႈႁၢၼ်ႉတၢင်းၶၢႆသေ လၢတ်ႈၼႄပိူင်ၵဵပ်းၶွၼ်ႇ ဢၼ်တေၵဵပ်းၼႂ်းပီၼႃႈ။ ဝၢႆးၼၼ်ႉ လူင်းပိုၼ်ႉတီႈထိုင် ၼႂ်းဢိူင်ႇႁူဝ်ယႃႈ ၼမ်ႉပွင်ႈသေ တႅၵ်ႈတၢင်းၵႂၢင်ႈ ႁၢၼ်ႉတၢင်းၶၢႆ။ ၼိုင်ႈထတ်းပၼ်ႇမူၼ်းၼႆႉ တေလႆႈသႂ်ႇၶွၼ်ႇငိုၼ်းၶႄႈ 2 ယွၼ်ႇထိုင် 5 ယွၼ်ႇ။ ဢိင်ၼိူဝ်တၢင်းၵႂၢင်ႈတီႈလိၼ် ၶူဝ်းၶွင်တၢင်းၶၢႆသေ ၼိုင်ႈလိူၼ်ၼႆႉ ၸၢင်ႈလႆႈသႂ်ႇၶွၼ်ႇ 50 ယွၼ်ႇထိုင် 100 ယွၼ်ႇ၊ ငိုၼ်းမၢၼ်ႈ မွၵ်ႈ 30,000 ထိုင် 60,000။ ၵႃႈၶွၼ်ႇၼၼ်ႉ တေၵဵပ်းဢဝ်ၵႂႃႇ တႃႇ 6 လိူၼ် ဢမ်ႇၼၼ် တႃႇ 1 ပီ။ ယွၼ်ႉၼၼ် ၵူၼ်းမိူင်းၸိူဝ်းပိုတ်ႇႁၢၼ်ႉတၢင်းၶၢႆ လဵၵ်ႉယႂ်ႇၼၼ်ႉ ၸၢင်ႈလႆႈသႂ်ႇၶွၼ်ႇ 600,000 ထိုင် 1,000,000 ပျႃးၼႆလႄႈ ပဵၼ်ဢၼ်ယၢပ်ႇၽိုတ်ႇၶၢၼ်ၸႂ်ဝႆႉတႄႉတႄႉၼႆ ၵူၼ်းၸၢႆးၸဝ်ႈႁၢၼ်ႉတၢင်းၶၢႆ ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၵဵဝ်ႇၵပ်းၵၢၼ်ၵဵပ်းၶွၼ်ႇသေ သိုၵ်းၵူဝ်းၵၢင်ႉ ႁဵတ်းဢွၵ်ႇဝႆႉပၼ် ပပ်ႉဝႂ်ၶွၼ်ႇ။ တႃႇပပ်ႉၼၼ်ႉၵေႃႈ ၵူၼ်းမိူင်းလႆႈပၼ် ၼိုင်ႈပပ်ႉလႂ် 50,000 ပျႃး။ ယွၼ်ႉလႆႈသႂ်ႇၶွၼ်ႇၼမ်ႁႅင်းလႄႈ ၵူၼ်းမိူင်းၸဝ်ႈႁၢၼ်ႉတၢင်းၶၢႆ ယၢပ်ႇၽိုတ်ႇတႃႇတေပိုတ်ႇႁၢၼ်ႉၵႂႃႇထႅင်ႈ။ လိူဝ်သေၼၼ်ႉ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ သိုၵ်းၵူဝ်းၵၢင်ႉ တဵၵ်းၶၢၼ်းၸဝ်ႈႁၢၼ်ႉတၢင်းၶၢႆ ႁဵတ်းပၢႆႉတၢင်းၶၢႆ ႁႂ်ႈပႃးလိၵ်ႈၶႄႇ။ သင်ဢမ်ႇႁဵတ်းၸွမ်းၼင်ႇၶဝ်မၵ်းမၼ်ႈဝႆႉၼႆ လႆႈမူၼ်ႉမႄးၶိုၼ်း ၸဝ်ႈႁၢၼ်ႉတၢင်းၶၢႆ သဵင်ႈယဝ်ႉသဵင်ႈထႅင်ႈ။ ယၢမ်းလဵဝ် ၼႂ်းၵႄႈလႃႈသဵဝ်ႈ မိူင်းယႆၼႆႉ သိုၵ်းၵူဝ်းၵၢင်ႉ ပၵ်းတပ်ႉယူႇသဝ်းဝႆႉသေ ၸတ်းၵၢၼ်ၽွင်းငမ်းဝႆႉ။ ၾၢႆႇၼိုင်ႈၼႆႉၵေႃႈ တင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းၸဝ်ႈၵႃးၵူၼ်းမိူင်း ၸိူဝ်းလတ်းၵႂႃႇမႃး ၼႂ်းပိုၼ်ႉတီႈၶဝ်ၵုမ်းၵမ်ၼၼ်ႉ ဝႃႈၼႆ။ ၵူၼ်းၸၢႆးသွင်ၵေႃႉ ယူႇပွတ်းပၢင်ႇၵၢၼ်း ဝဵင်းလွႆၶေႃ မိူင်းယၢင်းလႅင် ၽႃႇၺႃးမၢၵ်ႇ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇယူတ်းယႃ ဝႃႈၼႆ။ ၵူၼ်းၸၢႆးသွင်ၵေႃႉ ဢၼ်ယဵပ်ႇၺႃးမၢၵ်ႇၼၼ်ႉ ပဵၼ် ဢူးမူဝ်းၵျေႃႇ ဢႃႇယု 40 ပီ လႄႈ ဢူးရီးယႄႇ ဢႃႇယု 45 ပီ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၽွင်းၶႃသွင်ၵေႃႉ လုၵ်ႉတီႈသူၼ် ပွၵ်ႈၶိုၼ်းႁိူၼ်းၼၼ်ႉ ၽႃႇၺႃးမၢၵ်ႇ ႁိမ်းၶၢင်ႈတၢင်းသေ မၢတ်ႇၸဵပ်း ဝႃႈၼႆ။ တီႈဝဵင်းလွႆၶေႃၼႆႉ ၼႂ်းၶၢဝ်းတၢင်း 3 လိူၼ်ၵူၺ်း မီးၵူၼ်းယဵပ်ႇၺႃးမၢၵ်ႇမႅင်း ၼႂ်းသူၼ်ၼႂ်းႁႆႈ ၸွမ်းတႃႈၸွမ်းတၢင်း ၼႂ်းပွၵ်ႉၼႂ်းယွမ်ႇ ၼႂ်းဝၢင်းႁိူၼ်းၸဝ်ႈၵဝ်ႇသေ လူႉတၢႆမၢတ်ႇၸဵပ်း မီး 10 ပၢႆယဝ်ႉ ဝႃႈၼႆ။ ပဵၼ်ၵူၼ်းပၢႆႈၽေးသိုၵ်းသေ ပွၵ်ႈၶိုၼ်းႁိူၼ်းယေးလွၼ်ႉလွၼ်ႉ။ ပွၵ်ႉဢၼ်ၵႆႉထူပ်းမၢၵ်ႇမႅင်း ၼႂ်းဝဵင်းလွႆၶေႃၼႆႉ ပဵၼ်ပွၵ်ႉၼွင်ယႃး တေႃႇဢူႉၶူႇ ပွၵ်ႉပၢင်ႇၵၢၼ်း ၼၼ်ႉၼတ်ႉတေႃး ၸိူဝ်းၼႆႉ။ ယၢမ်းလဵဝ် ဢမ်ႇမီးၸုမ်းလႂ် ၽဵဝ်ႈလၢင်ႉပၼ် ႁႂ်ႈထိုင်တီႈလႄႈ ပဵၼ်ဢၼ်မႆႈၸႂ်လွင်ႈႁူမ်ႇလူမ်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယၢမ်းလဵဝ် တီႈဝဵင်းလွႆၶေႃၼႆႉ သိုၵ်းမၢၼ်ႈ ပၵ်းတပ်ႉဝႆႉယူႇ တီႈတၢင်းၶဝ်ႈတၢင်းဢွၵ်ႇဝဵင်းသေ ၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်း။ ၵူၼ်းမိူင်းဝဵင်းလွႆၶေႃ ဢၼ်ပၢႆႈၽေးသိုၵ်းဝႆႉၼၼ်ႉ ပွၵ်ႈၶိုၼ်းႁိူၼ်းယေး သၢမ်ပုၼ်ႈသွင်ပုၼ်ႈယဝ်ႉ။ ၵူၺ်းၵႃႈ ၶူဝ်းၵုၼ်ႇၵိၼ်ယမ်ႉ ၵႃႈယႂ်ႇႁႅင်း ယၢပ်ႇၽိုတ်ႇပႃး တႃႇႁႃၵိၼ်လဵင်ႉတွင်ႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 10 လိူၼ်တီႇသႅမ်ႇပႃႇ ၵၢင်ၶမ်ႈ 9 မူင်းပၢႆ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ႁူင်းယႃလူင် ဝဵင်းမျွၵ်ႉဢူး မိူင်းရၶႅင်ႇ ၵူၼ်းမိူင်းလူႉတၢႆမၢတ်ႇၸဵပ်း ပၢၵ်ႇပၢႆ ဝႃႈၼႆ။ ၵူၼ်းလူႉတၢႆၼၼ်ႉ ပဵၼ်ၵူၼ်းၸၢႆး 16 ၵေႃႉ လႄႈ ၼၢင်းယိင်း 17 ၵေႃႉ။ ဢၼ်မၢတ်ႇၸဵပ်းသမ်ႉ မီးယူႇ 76 ၵေႃႉ။ ၼႂ်းၼၼ်ႉ 27 ၵေႃႉၼႆႉ မၢတ်ႇၸဵပ်းႁၢဝ်ႈႁႅင်းဝႆႉသေ လႆႈမႆႈၸႂ်သၢႆၸႂ်ဝႆႉ။ ႁူင်းယႃလူင်မျွၵ်ႉဢူးၼႆႉ ပဵၼ်ႁူင်းယႃၸၼ်ႉၸႄႈတွၼ်ႈသေ မီးဝႆႉၼႂ်းၼႃႈတီႈ သိုၵ်းရၶႅင်ႇ AA ၶဝ်ၵုမ်းၵမ်။ ၵူၼ်းမိူင်းၸိူဝ်းယူႇသဝ်း ၼႂ်း 14 ၸႄႈဝဵင်း ၼႂ်းမိူင်းရၶႅင်ႇ လႆႈၸႂ်ႉယႂ်ႇ ႁူင်းယႃလူင်မျွၵ်ႉဢူးၼႆႉ။ ဝၼ်းထီႉ 10 တီႇသႅမ်ႇပႃႇ မိူဝ်ႈဝႃးၼႆႉ ပဵၼ်ဝၼ်းသုၼ်ႇလႆႈၵူၼ်းလုမ်ႈၾႃႉ။ တပ်ႉသိုၵ်းမၢၼ်ႈၼႆႉ တင်ႈၸႂ်ဢဝ်ႁူင်းယႃ ႁဵတ်းပဵၼ်ပဝ်ႉမၢႆသိုၵ်းသေ ၸႂ်ႉႁိူဝ်းမိၼ်တိုၵ်းသွင်လမ်း ပွႆႇမၢၵ်ႇသႂ်ႇ ၵူၼ်းပဵၼ် လုၵ်ႈဢွၼ်ႇ မႄႈမၢၼ်း မႄႈလုၵ်ႈဢွၼ်ႇ ဢိၵ်ႇပႃးထႅင်ႈ မေႃယႃ မေႃလုမ်းလႃးၶဝ် လႆႈမၢတ်ႇၸဵပ်းလူႉတၢႆၵႂႃႇတင်းၼမ်ၼႆ ဢူးၶၢႆႇတုၵ်ႉၶ ၽူႈၶၢၼ်ပၢၵ်ႇ တပ်ႉသိုၵ်းရၶႅင်ႇ AA တွပ်ႇဝႆႉတီႈသိုဝ်ႇ မျၢၼ်ႇမႃႇၼၢဝ်း ၼင်ႇၼႆ။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇသွင်လုၵ်ႈ၊ ၼိုင်ႈလုၵ်ႈၼႆႉ တူၵ်းတႅၵ်ႇတိူဝ်ႉ ႁွင်ႈၵူၼ်းပဵၼ်ယူႇသဝ်းလႄႈ ထႅင်ႈလုၵ်ႈၼိုင်ႈသမ်ႉ တူၵ်းတႅၵ်ႇတီႈၵၢင်ပၢင်ႇ ၼႃႈႁူင်းယႃ။ ၼႂ်းမိူင်းရၶႅင်ႇၼႆႉ မီးယူႇ 17 ၸႄႈဝဵင်း၊ ၼႂ်းၼၼ်ႉ 14 ၸႄႈဝဵင်းၼႆႉ တပ်ႉသိုၵ်းရၶႅင်ႇ AA ၶဝ်ၵုမ်းၵမ်ဝႆႉသေ ဝဵင်းသိတ်ႉတူၺ်ႇ ၸဝ်ႉၽိဝ်ႇ လႄႈ ဝဵင်းမႅၼ်ႈဢွင်ႇတႄႉ တပ်ႉသိုၵ်းမၢၼ်ႈၵုမ်းၵမ်ဝႆႉ။ ၼႂ်းပီ 2025 ၶၢဝ်းတၢင်း 1 ပီၼႆႉ ၽူႈသိုဝ်ႇၶၢဝ်ႇ ၺႃးၶႃႈႁႅမ်တၢႆ ႁိမ်းၸမ် 70 ၵေႃႉ၊ ၺႃးတီႉၺွပ်းဝႆႉ 500 ပၢႆ ၸုမ်းၽူႈသိုဝ်ႇၶၢဝ်ႇ ဢမ်ႇမီးၶွပ်ႇလႅၼ် RSF ပိုၼ်ၶၢဝ်ႇဝႆႉၼင်ႇၼႆ။ ယွၼ်ႉပၢင်တိုၵ်းလႄႈ ၸုမ်းယိပ်းၵွင်ႈၵၢင်ႇၶဝ် ႁဵတ်းၽိတ်းပူၼ်ႉပႅၼ် ယႃႇသဝတ်ႉသေ ႁူၼ်ၼပ်ႉၽူႈသိုဝ်ႇၶၢဝ်ႇ ၸိူဝ်းလူႉတၢႆ တိူဝ်းၼမ်ၶိုၼ်ႈမႃး ပီ 2025 ၼႆႉ ပဵၼ်ပီဢၼ်ၽူႈသိုဝ်ႇၶၢဝ်ႇ လူႉတၢႆႁၢႆၼမ်သုတ်း ဝႃႈၼႆ။ တူဝ်ႈလုၵ်ႈၾႃႉၼႆႉ ၽူႈသိုဝ်ႇၶၢဝ်ႇ ၸိူဝ်းၺႃးတီႉၺွပ်းၵုမ်းၶင်တူဝ်ဝႆႉ မီး 503 ၵေႃႉ။ မိူင်းၶႄႇၼမ်လိူဝ်ပိူၼ်ႈသုတ်း မီး 121 ၵေႃႉ၊ ထီႉသွင်ပဵၼ်မိူင်းရတ်ႉသျႃး 48 ၵေႃႉလႄႈ ထီႉသၢမ်ပဵၼ်မိူင်းမၢၼ်ႈ 47 ၵေႃႉ ဝႃႈၼႆ။ ၼႂ်းၶၢဝ်းတၢင်း 1 ပီၼႆႉ ၽူႈသိုဝ်ႇၶၢဝ်ႇ ၸိူဝ်းၺႃးၶႃႈႁႅမ် မွၵ်ႈၼိုင်ႈၶိုင်ႈ 43% ၼႆႉ ပဵၼ်တီႈထုင်ႉၵႃႇသႃႇ၊ ထီႉသွင်ပဵၼ်မိူင်းယူႇၶရဵၼ်းလႄႈ ထီႉသၢမ်ပဵၼ်မိူင်းမႅၵ်ႉသီႇၵူဝ်ႇ ၼႆယဝ်ႉ။ ယၢမ်းလဵဝ် ၼႂ်းၸိုင်ႈမိူင်း 37 မိူင်းၼႆႉ မီးၽူႈသိုဝ်ႇၶၢဝ်ႇႁၢႆဝႆႉ 135 ၵေႃႉ၊ မၢင်ၸိူဝ်းႁၢႆလၢႆဝႆႉ ႁိုင်ၶၢဝ်းတၢင်း 30 ပီယဝ်ႉ ပႆႇႁၼ်ၶိုၼ်းၵေႃႈမီး။ ၼႂ်းၼၼ်ႉ မွၵ်ႈ 70% ၼႆႉ ပဵၼ်ၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်လႄႈ လႅတ်ႉတိၼ်ႇဢမေႇရိၵႃႇ ၸိူဝ်းၼႆႉ ဝႃႈၼႆ။ ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ မိူင်းဢေႃႉသတြေးလီးယႃး တႄႇပိၵ်ႉဢိုတ်းႁႄႉႁၢမ်ႈ ဢမ်ႇပၼ်လုၵ်ႈဢွၼ်ႇ ၸိူဝ်းဢႃႇယုၽၢႆႇတႂ်ႈ 16 ပီ ၸႂ်ႉတိုဝ်းသိုဝ်ႇတူင်ႇဝူင်းၵူၼ်း သူဝ်ႇသျႄႇမီႇတီႇယႃႇ ဝႃႈၼႆ။ သိုဝ်ႇတူင်ႇဝူင်းၵူၼ်း ၸိူဝ်းထုၵ်ႇပိၵ်ႉဢိုတ်း ဢမ်ႇပၼ်လုၵ်ႈဢွၼ်ႇၸႂ်ႉတိုဝ်းၼၼ်ႉ မီးယူႇ 10 ဢၼ်။ ၼႂ်းၼၼ်ႉပႃး TikTok၊ YouTube၊ Instagram လႄႈ Facebook ၸိူဝ်းၼႆႉ။ လွင်ႈပိၵ်ႉဢိုတ်းႁႄႉႁၢမ်ႈၸိူင်ႉၼႆ မိူင်းဢေႃႉသတြေးလီးယႃး ပဵၼ်မိူင်းဢွၼ်တၢင်းသုတ်း ၼိူဝ်လုမ်ႈၾႃႉ။ ၸွမ်းၼင်ႇမၢႆမီႈပၵ်းပိူင်မႂ်ႇၼႆႉသေ သင်ၵူတ်ႇထတ်းႁၼ်ဝႃႈ ၾၢႆႇၶွမ်ႇပၼီႇပၢႆးသၢင်ႈၶဝ် ပၼ်ၶႂၢင်ႉလုၵ်ႈဢွၼ်ႇ ဢႃႇယု 16 ပီလူင်းတႂ်ႈ ၸႂ်ႉတိုဝ်းဝႆႉၼႆၸိုင် တေၺႃးတၢမ်ႇမႂ်ငိုၼ်း 33 လၢၼ်ႉတေႃႇလႃႇ ဝႃႈၼႆ။ ၵွပ်ႈၼၼ်လႄႈ တႄႇၸဵမ်မိူဝ်ႈဝၼ်းထီႉ 4 လိူၼ်ထူၼ်ႈ 12 ၼႆႉမႃး ၶွမ်ႇပၼီႇ Facebook Meta တႄႇပိၵ်ႉဢိုတ်း လွင်ႈပၼ်ၶႂၢင်ႉလုၵ်ႈဢွၼ်ႇ ဢႃႇယု 16 ပီလူင်းတႂ်ႈ ၸႂ်ႉတိုဝ်း Facebook တီႈၼႂ်းမိူင်းဢေႃႉသတြေးလီးယႃး။ ၵဵဝ်ႇလူၺ်ႈလွင်ႈၼႆႉသေ ၶွမ်ႇပၼီႇၾၢႆႇပၢႆးသၢင်ႈလႄႈ ၸိူဝ်းတူၺ်းၼိုင်ႈတႃႇသုၼ်ႇလႆႈလၢတ်ႈၸႃ လွင်ႈလွတ်ႈလႅဝ်းၶဝ် ဢွၼ်ၵၼ်ထတ်းသၢင်ဝႆႉယူႇသေတႃႉ ပေႃႈမႄႈလုၵ်ႈဢွၼ်ႇလႄႈတင်း ၸိူဝ်းတူၺ်းၼိုင်ႈ လွင်ႈလုၵ်ႈဢွၼ်ႇၶဝ်တႄႉ ဢွၼ်ၵၼ်ႁၼ်လီၵမ်ႉထႅမ်ၸွမ်းဝႆႉ။ လူင်ပွင်ၸိုင်ႈမိူင်းဢေႃႉသတြေးလီးယႃး လၢတ်ႈဝႃႈ ၵၢၼ်ၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇၼႆႉ ႁဵတ်းႁႂ်ႈၵူၼ်းၼုမ်ႇလုၵ်ႈဢွၼ်ႇၶဝ် သုမ်းၶၢဝ်းယၢမ်းၸွမ်းတင်းၼမ်လႄႈ ႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီပႃး ဝႃႈၼႆ။ ႁူဝ်ၼပ်ႉတင်းၼမ် လုၵ်ႈဢွၼ်ႇ ၼႂ်းၵႄႈဢႃႇယု 10 ပီ ထိုင် 15 ပီ ၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇၼႆႉ မီးယူႇမွၵ်ႈ 96%။ ၼႂ်းလုၵ်ႈဢွၼ်ႇ 10 ၵေႃႉၼၼ်ႉ တႃႇၸဵတ်းၵေႃႉ ဢွၼ်ၵၼ်တူၺ်းၺႃးလွင်ႈတၢင်း ၶွၼ်ႇထႅၼ်ႉ ၸိူဝ်းမီးၽေးလူၺ်ႈဢမ်ႇမီးလွင်ႈႁႄႉႁၢမ်ႈ ဝႃႈၼႆ။ လွင်ႈတၢင်းၶွၼ်ႇထႅၼ်ႉ ဢၼ်ႁဵတ်းႁႂ်ႈမီးလွင်ႈထၢင်ႇလဵၵ်ႉၼိူဝ်ၼၢင်းယိင်း၊ ႁဵတ်းႁႂ်ႈပဵၼ်လွင်ႈၵေႃႇၵၢၼ်ႁၢႆႉ၊ ဢမ်ႇမီးၸႂ်ၶႂ်ႈၵိၼ်ၶႂ်ႈယႅမ်ႉလႄႈ ၶႂ်ႈၶႃႈတူဝ်တၢႆ ၸိူဝ်းၼႆႉ ပဵၼ်ဢၼ်မီးၽေးတေႃႇလုၵ်ႈဢွၼ်ႇ ၸိူဝ်းဢႃႇယုပႆႇတဵမ်ၼၼ်ႉတႄႉတႄႉ ဝႃႈၼႆ။ ယၢမ်းလဵဝ် မိူၼ်ၼင်ႇ မိူင်းၼိဝ်းၸီးလႅၼ်ႇ၊ ၼေႃးဝေး၊ တႅၼ်းမၢတ်ႉ၊ ၾရၢၼ်ႇသဵတ်ႉ၊ သပဵၼ်း၊ ပရိတဵၼ်ႇလႄႈ မလေးသျႃး ၸိူဝ်းၼႆႉၼႆၵေႃႈ ဢွၼ်ၵၼ်သူၼ်ၸႂ်ပၵ်းတႃလဵပ်ႈႁဵၼ်းတူၺ်းၸွမ်း လွင်ႈမိူင်းဢေႃႉသတြေးလီးယႃး ပိၵ်ႉဢိုတ်းႁႄႉႁၢမ်ႈ ဢမ်ႇပၼ်လုၵ်ႈဢွၼ်ႇ ဢႃႇယု 16 ပီလူင်းတႂ်ႈ ၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇၼႆႉယူႇ ဝႃႈၼႆ။ ၸုမ်းလဵၼ်ႈဢဵၼ်ႁႅင်း မိူင်းၵမ်ႇပူးတီးယႃး တင်းသဵင်ႈ ထွၼ်တူဝ်ဢွၵ်ႇ တီႈၼႂ်းပၢင်ၶေႉၶဵင်ႇလဵၼ်ႈဢဵၼ်ႁႅင်း ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ သီးၵဵမ်း 2025 ဢၼ်မိူင်းထႆး ႁပ်ႉပဵၼ်ၸဝ်ႈႁိူၼ်းသေ ၸတ်းႁဵတ်း ယွၼ်ႉငဝ်းလၢႆးပၢင်တိုၵ်း ၸွမ်းလႅၼ်လိၼ်မိူင်းထႆး တင်းမိူင်းၵမ်ႇပူးတီးယႃး ႁၢဝ်ႈႁႅင်းၶိုၼ်ႈမႃး ဝႃႈၼႆ။ ၶၢဝ်ႇထႆး PBS ႁၢႆးငၢၼ်းဝႆႉဝႃႈ ၵွၼ်ႇၼႃႈၼၼ်ႉ မိူင်းၵမ်ႇပူးတီးယႃး လႆႈသႂ်ႇသဵၼ်ႈမၢႆဝႆႉ တႃႇၶဝ်ႈၶေႉၶဵင်ႇ ၼႂ်းလွၵ်းလၢႆးလဵၼ်ႈဢဵၼ်ႁႅင်း 12 သႅၼ်။ ၼႂ်းဝၼ်းပိုတ်ႇပၢင်ပွႆး ဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉၵေႃႈ ၽူႈလဵၼ်ႈဢဵၼ်ႁႅင်း မိူင်းၵမ်ႇပူးတီးယႃး 137 ၵေႃႉလႄႈ ၽူႈမီးပုၼ်ႈၽွၼ်း ၶဝ်ႈႁူမ်ႈၸွမ်းယူႇ။ ဝၢႆးလင်ၼၼ်ႉယဝ်ႉ ၸင်ႇပိုၼ်ၶၢဝ်ႇထွၼ်တူဝ်ဢွၵ်ႇၶိုၼ်း ဝႃႈၼႆ။ ယွၼ်ႉငဝ်းလၢႆးပၢင်တိုၵ်း ၸွမ်းလႅၼ်လိၼ်မိူင်းထႆး မိူင်းၵမ်ႇပူးတီးယႃးသေ ၸိူဝ်းပဵၼ်မုင်ႉႁေႃႁိူၼ်း ၽူႈလဵၼ်ႈဢဵၼ်ႁႅင်းၶဝ် မႆႈၸႂ်လွင်ႈႁူမ်ႇလူမ်ႈ တႃႇပွၵ်ႈၶိုၼ်းႁိူၼ်းလႄႈ ၸင်ႇလႆႈထွၼ်တူဝ်ဢွၵ်ႇ တီႈၼႂ်းပၢင်ၶေႉၶဵင်ႇၼၼ်ႉ ၼႆယဝ်ႉ။ ယွၼ်ႉပၢင်တိုၵ်းတႄႇပဵၼ်မႃးၶိုၼ်း ၼႂ်းဝူင်ႈၼႆႉသေ ၵူၼ်းသိုၵ်းၵူၼ်းမိူင်း လူႉတၢႆဢမ်ႇယွမ်း 13 ၵေႃႉ၊ ၵူၼ်းမိူင်းၸိူဝ်းယူႇသဝ်းၸွမ်းလႅၼ်လိၼ် သွင်ၽၢႆႇၸိုင်ႈမိူင်း လႆႈၶၢႆႉၵႂႃႇယူႇဢွင်ႈတီႈလွတ်ႈၽေး မွၵ်ႈ 500,000 ပၢႆ ဝႃႈၼႆ။ တပ်ႉသိုၵ်းမၢၼ်ႈယိုတ်းမိူင်း တင်း တပ်ႉသိုၵ်းရတ်ႉသျႃး ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇသေ ၶွတ်ႇၽွတ်ႈၶေႃႇမတီႇ တႃႇႁူမ်ႈၵၼ်ၽဵဝ်ႈမူၺ်ႉ ၸုမ်းၵေႃႇၵၢၼ်ႁၢႆႉ ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ ၾၢႆႇတပ်ႉသိုၵ်းမၢၼ်ႈ တူဝ်တႅၼ်းပဵၼ်ၸွမ်သိုၵ်းတၢၼ်းထၢႆႇ ယူႇၾၢႆႇလုမ်းႁဵတ်းၵၢၼ်ၵႅတ်ႇၶႄၸိုင်ႈမိူင်း တပ်ႉပႆလိၼ်သေ ၼမ်းၼႃႈလုၵ်ႈၼွင်ႉပွင်ပၢႆ ၶဝ်ႈႁူမ်ႈဢုပ်ႇဢူဝ်းၵၼ်တင်း ၵႅမ်ၽူႈၵုမ်းတပ်ႉပႆလိၼ်မိူင်းရတ်ႉသျႃး တီႈႁူင်းႁႅမ်း ၸႅတ်ႉသမၢႆး ၼေႇပျီႇတေႃႇ။ ပဵၼ်ၵၢၼ်ႁူပ်ႉထူပ်းဢုပ်ႇဢူဝ်းၵၼ် ၵမ်းထူၼ်ႈသၢမ်။ ၼႂ်းပၢင်ႁူပ်ႉထူပ်းၵၼ်ၼၼ်ႉ ဢုပ်ႇဢူဝ်းၵၼ်ၵႂႃႇ တႃႇႁႂ်ႈၵၢၼ်သူင်ႇၶေႃႈမုၼ်းၶၢဝ်ႇသၢၼ် လႅတ်းဝႆး၊ တႃႇႁႂ်ႈႁူမ်ႈၵၼ်ႁဵတ်းသၢင်ႈ လွင်ႈၵၢၼ်ပၢႆးသၢင်ႈ IT ႁႂ်ႈၶိုတ်းၸၼ်ႉ၊ တႃႇယုၵ်ႉမိုဝ်းၼမ်ႉၵတ်ႉၵူၼ်းသိုၵ်းသေ ႁူမ်ႈၵၼ်ႁဵတ်းၵၢၼ်ၽဵဝ်ႈမူၺ်ႉ ၸုမ်းၵေႃႇၵၢၼ်ႁၢႆႉၵႂႃႇၼႆ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႆႉၼင်ႇၼႆ။ ၶေႃႇမတီႇတႃႇႁဵတ်းသၢင်ႈၵၢၼ်ၸတ်းၽႅၼ် ၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉ ၶွင်တပ်ႉသိုၵ်းမၢၼ်ႈ တင်း တပ်ႉသိုၵ်းမိူင်းရတ်ႉသျႃးၼႆႉ တႄႇၶွတ်ႇၽွတ်ႈမႃး မိူဝ်ႈပီ 2021 ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း။ ၵူၼ်းမိူင်းႁူမ်ႈတုမ်ဢမ်ႇႁၼ်လီ လုမ်ႈၾႃႉၵေႃႈဢမ်ႇႁၼ်လီ ဢမ်ႇၵမ်ႉထႅမ်သေတႃႉ သိုၵ်းမၢၼ်ႈၼႆႉ တႃႇသိုပ်ႇမီးဢႃႇၼႃႇၵုမ်းၵမ်ဝၢၼ်ႈမိူင်းၵႂႃႇၼၼ်ႉ ၶဝ်ႈႁႃႁဵတ်းၵေႃႉမိူင်းရတ်ႉသျႃး တင်းမိူင်းၶႄႇ။ ဢိင်ၼိူဝ်လွင်ႈၼႆႉသေ တီႈသၽႃးတႂ်ႈမိူင်းဢမေႇရိၵၢၼ်ႇၼႆႉၵေႃႈ ဢုပ်ႇၵုမ်ၵၼ်ၵႂႃႇ မိူဝ်ႈႁၢင်လိူၼ်ၼူဝ်ႇဝႅမ်ႇပႃႇ ပူၼ်ႉမႃးၼၼ်ႉဝႃႈ မိူင်းၶႄႇလႄႈမိူင်းရတ်ႉသျႃးၼႆႉ ပၼ်ၶိူင်ႈၵွင်ႈၵၢင်ႇလႄႈ လွၵ်းလၢႆးပၢႆးသၢင်ႈ IT တီႈသိုၵ်းမၢၼ်ႈ ဢမ်ႇၵိုတ်းဢမ်ႇထၢတ်ႇ ၵမ်ႉထႅမ်ပၼ်သိုၵ်းမၢၼ်ႈ ႁႂ်ႈပေႃးႁဵတ်းသၢင်ႈလႆႈ ပၢင်လိူၵ်ႈတင်ႈဢၼ်ပွမ်ဢွင်ႇမၢၼ်သေ သိုပ်ႇမီးဢႃႇၼႃႇၵႂႃႇထႅင်ႈ။ မိူၼ်တင်းပၼ်သိုၵ်းမၢၼ်ႈ သိုပ်ႇပူၼ်ႉပႅၼ် ပိူင်တိုဝ်းၵမ်သိုၵ်း တေႃႇၵူၼ်းမိူင်းၵႂႃႇထႅင်ႈၵူၺ်းယဝ်ႉ ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ တေပၼ်ၶႂၢင်ႉဝီႇသႃႇသႅၼ်းမႂ်ႇ တွၼ်ႈတႃႇၵူၼ်းၼွၵ်ႈမိူင်း ၸိူဝ်းပဵၼ်သထေးၽူႈမၢၵ်ႈမီးၶဝ် ဝႃႈၼႆ။ ဝီႇသႃႇမႂ်ႇၼႆႉ ႁွင်ႉဝႃႈ ၵူဝ်းၵၢတ်ႉ။ သင်တေၶႂ်ႈယိပ်းဝီႇသႃႇသႅၼ်းၼႆႉၸိုင် တေလႆႈသိုဝ်ႉဢဝ် ၵိုင်ႇၵႃႈၶၼ်ငိုၼ်း 1 လၢၼ်ႉတေႃႇလႃႇဢမေႇရိၵၢၼ်ႇ။ ၵူၼ်းၼွၵ်ႈမိူင်း ၸိူဝ်းယိပ်းဝီႇသႃႇသႅၼ်းၼႆႉ မီးတိုဝ်ႉတၢင်း တႃႇတေတၢင်ႇယွၼ်းပဵၼ်ၵူၼ်းမိူင်းဢမေႇရိၵၢၼ်ႇငၢႆႈလူင်။ ၶွမ်ႇပၼီႇယႂ်ႇလူင် ၼႂ်းမိူင်းဢမေႇရိၵၢၼ်ႇၶဝ်ၵေႃႈ တေၸၢင်ႈထိင်းဝႆႉ ၽူႈလူင်ႉလႅၼ်ႇ ၸိူဝ်းမီးၵႃႈၶၼ်တႃႇၶွမ်ႇပၼီႇၶဝ်ၼႆ ၸွမ်ၸိုင်ႈထရမ်ႉ တႅမ်ႈတၢင်ႇဝႆႉ ၼိူဝ်သိုဝ်ႇတူင်ႇဝူင်းမၼ်းၸၢႆး ၼႂ်းဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼၼ်ႉ ဝႃႈၼႆ။ ၼႂ်းႁူဝ်ပီ 2025 ၼႆႉ ၸွမ်ၸိုင်ႈထရမ်ႉ ယၢမ်ႈပိုၼ်ၶၢဝ်ႇဝႆႉဝႃႈ လႆႈႁၢင်ႈႁႅၼ်းၶပ်ႉမၢႆ တႃႇတေၶၢႆဝီႇသႃႇၶိုၵ်ႉတွၼ်း ၵူဝ်းၵၢတ်ႉပၼ်ၵူၼ်းၼွၵ်ႈမိူင်း ၸိူဝ်းပဵၼ်ၽူႈမၢၵ်ႈမီးသေ ၸင်ႇႁဵတ်းသၢင်ႈၽေႃႇၼမ်ႉၼေႇတူဝ်ႇမႃးယၢမ်းလဵဝ်ဝႃႈၼႆ။ ၸွမ်းၼင်ႇမူႇပိူင်ၸွမ်ၸိုင်ႈထရမ်ႉသေ ၽွင်းမိူဝ်ႈဢမေႇရိၵၢၼ်ႇ တိူဝ်းၶဵင်ႈၶႅင်မူႇပိူင်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းယဝ်ႉ တိူဝ်းၶိုၼ်ႈၵႃႈဝီႇသႃႇ လွင်ႈပၼ်ၶႂၢင်ႉႁဵတ်းၵၢၼ်လႄႈ ၽဵဝ်ႈမူၺ်ႉၵူၼ်ႇပင်းၵူၼ်းၸိူဝ်းယူႇသဝ်းၼႂ်းမိူင်းဢမေႇရိၵၢၼ်ႇ လူၺ်ႈဢမ်ႇမႅၼ်ႈတၢင်းၵၢၼ်ယူႇၼႆႉ ၸင်ႇတႄႇၵပ်းသိုပ်ႇပၼ်မႃး ဝီႇသႃႇၵူဝ်းၵၢတ်ႉၼႆႉမႃး။ ၶွမ်ႇပၼီႇဢမေႇရိၵၢၼ်ႇ ၸိူဝ်းတေၶႂ်ႈၸၢင်ႈၽူႈႁၢပ်ႇၵၢၼ်ၼႂ်းသႅၼ်း ပဵၼ်ၽူႈလူင်ႉလႅၼ်ႇလမ်ႇလွင်ႈ ၸိူဝ်းၼၼ်ႉတႄႉ တေလႆႈသိုဝ်ႉၵူဝ်းၵၢတ်ႉၼႆႉ 2 လၢၼ်ႉတေႃႇလႃႇ ဢိၵ်ႇပႃးၵႃႈၸႂ်ႉၸၢႆႇတၢင်ႇၸိူဝ်ႉ ဢၼ်ပႃးပလႅတ်ႉတီႇၼမ်ႇၵၢတ်ႉ။ ဢမ်ႇႁိုင်သင်ၼႆႉၵေႃႈ တေၵပ်းသိုပ်ႇပၼ်ဝီႇသႃႇသႅၼ်းမၢႆထႅင်ႈဢၼ်ၼိုင်ႈ ဢၼ်ပႃးသုၼ်ႇတိုဝ်ႉတၢင်းၶိုၵ်ႉတွၼ်း ဢမ်ႇလႆႈသႂ်ႇၶွၼ်ႇ ၸဵမ်ၸိူဝ်းၼႆႉဝႃႈၼႆ။ ၵူၼ်းၸိူဝ်းတေတၢင်ႇယိုၼ်ႈယွၼ်းဝီႇသႃႇၵူဝ်းၵၢတ်ႉၼႆႉ ၼႂ်းၶၢဝ်းယၢမ်းၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းယူႇၼၼ်ႉ တေလႆႈသႂ်ႇငိုၼ်းလူင်ႈၼႃႈတႃႇ 15,000 တေႃႇလႃႇသေ ငိုၼ်းၼၼ်ႉတေဢမ်ႇပၼ်ၶိုၼ်းဝႃႈၼႆ။ တႄႇၸဵမ်မိူဝ်ႈၸွမ်ၸိုင်ႈထရမ်ႉ ၵပ်းသိုပ်ႇၼႄဝီႇသႃႇၵူဝ်းၵၢတ်ႉ ၼႂ်းလိူၼ်ၸၼ်ႇဝႃႇရီႇ ႁူဝ်ပီ 2025 ၼႆႉမႃး ၺႃးလွင်ႈထတ်းသၢင်ဝႆႉ တင်းၼမ်တင်းလၢႆ။ ၸွမ်ၸိုင်ႈထရမ်ႉတႄႉ လၢတ်ႈဝႃႈ ဝီႇသႃႇၵူဝ်းၵၢတ်ႉၼႆႉ ဢမ်ႇပေႃးမီးလွင်ႈပႅၵ်ႇပိူင်ႈသင်ၵၼ်တင်း ဝီႇသႃႇၵရိၼ်းၵၢတ်ႉ ဢၼ်ၸႂ်ႉတိုဝ်းယူႇယၢမ်းလဵဝ်ၼႆႉ။ ၵရိၼ်းၵၢတ်ႉၼႆႉ ၵူၼ်းၼွၵ်ႈမိူင်း ၸိူဝ်းမီးငိုၼ်းၶဝ်ႈ ပႅၵ်ႇပိူင်ႈၵၼ်ၵူႈသႅၼ်းထၢၼ် လႆႈၶႂၢင်ႉယူႇသဝ်းႁဵတ်းၵၢၼ်ၼႂ်းမိူင်းဢမေႇရိၵၢၼ်ႇ ထိုင် 5 ပီသေ မီးသုၼ်ႇတၢင်ႇယိုၼ်ႈယွၼ်းပဵၼ်ၵူၼ်းမိူင်းဢမေႇရိၵၢၼ်ႇ။ ၵူၺ်းၵႃႈ ၵူဝ်းၵၢတ်ႉၼႆႉတႄႉ ယိူင်းဢၢၼ်းႁဵတ်းဢွၵ်ႇမႃးတႃႇၽူႈလူင်ႉလႅၼ်ႇၸၼ်ႉသုင်ၶဝ်။ ဢမေႇရိၵၢၼ်ႇၼႆႉ ၶႂ်ႈလႆႈၵူၼ်းၸိူဝ်းတေၸွႆႈထႅမ် ႁႂ်ႈမီးၽွၼ်းလီတေႃႇမိူင်းၶဝ်ၵူၺ်းဝႃႈၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇမိုဝ်ႈၸိုၼ်းယၢမ်း ဢၼ်ၵိုတ်းၸွမ်းပၢင်တိုၵ်းၼႆႉ ပဵၼ်ၽေးဢၼ်လွၵ်ႇငိုတ်ႈသၢႆၸႂ် ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ။ ဢၼ်ႁၢႆႉႁႅင်းတႄႉ ၸၢင်ႈႁဵတ်းႁႂ်ႈထိုင်တၢႆ၊ ဢမ်ႇတၢႆၵေႃႈ သုမ်းၶိူင်ႈဢၢင်ႇၵႃႇတူဝ်ၶိင်း ႁဵတ်းႁႂ်ႈပဵၼ်ၵူၼ်းဢမ်ႇၶႅင်ႁႅင်း၊ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ယူႇသဝ်းၵိၼ်သၢင်ႈၵူၼ်း၊ တေဢမ်ႇၸၢင်ႈႁဵတ်းၵၢၼ်၊ ဢမ်ႇၸၢင်ႈမီးတိုဝ်ႉတၢင်းၶဝ်ႈႁဵတ်းသၢင်ႈလႆႈ ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈႁဵတ်း ၼႂ်းၵၢၼ်ၸွႆႈထႅမ်တူင်ႇဝူင်းၵူၼ်း၊ တေဢမ်ႇၸၢင်ႈတင်ႈၼႃႈႁေႃတေႃႇႁိူၼ်း၊ ဢမ်ႇၸၢင်ႈမီးလုၵ်ႈမီးလၢင်း၊ ဢမ်ႇၸၢင်ႈႁႃလဵင်ႉၼႃႈႁိူၼ်းတႃယေးလႆႈ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူမ်ႈၵၼ်တိုၵ်းသူၼ်းၵူၼ်းႁိမ်းႁွမ်းလႄႈ ၵူၼ်းဢၼ်ႁဝ်းႁူႉၸၵ်း ႁႂ်ႈဢွၼ်ၵၼ်ၾၢင်ႉၽေးမၢၵ်ႇမႅင်းလႄႈ မၢၵ်ႇမိုဝ်ႈၸိုၼ်းယၢမ်း ဢၼ်ၵိုတ်းၽွင်းပၢင်တိုၵ်းၼၼ်ႉသေ ၸွႆႈႁႂ်ႈလွတ်ႈၽေးတူဝ်လႄႈ ၽေးသၢႆၸႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းမၢၼ်ႈၵမ်ၵိၼ်းလၢႆပိူင် ပႃႇတီႇၸိူဝ်းႁူမ်ႈမိုဝ်းၸွမ်း သူၼ်းတုမ်ႁႃသဵင်ယၢပ်ႇ ၼႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈၼႆႉ ႁူႉဝႃႈ ၶႂ်ႈၸတ်းႁဵတ်းပၢင်လိူၵ်ႈတင်ႈၵူၺ်း ဢမ်ႇဝူၼ်ႉသွၼ်ႇပၼ် လွင်ႈႁူမ်ႇလူမ်ႈလႄႈ လွင်ႈလွတ်ႈၽေးၵူၼ်းမိူင်း။ ၸုမ်းပႃႇတီႇၸိူဝ်းပၼ်သဵၼ်ႈမၢႆ တေၶဝ်ႈလိူၵ်ႈတင်ႈၵေႃႈ ဢမ်ႇၸၢင်ႈႁႃသဵင်လီလီ။ ၽူႈထတ်းသၢင်ၵၢၼ်မိူင်းၶဝ်လၢတ်ႈဝႃႈ သိုၵ်းယိုတ်းမိူင်း တေၸတ်းပၢင်လိူၵ်ႈတင်ႈၼႆႉ မၼ်းမိူၼ်ငဝ်းလၢႆးမိူဝ်ႈပီ 1951 1952 တေၸႅၵ်ႇၸတ်းၵႂႃႇပဵၼ်ပွတ်းပဵၼ်တွၼ်ႈ။ ပိူင်မၼ်းၵေႃႈ ယုင်ႈလၢႆးသူၼ်းတုမ်ၵေႃႈ သိုၵ်းမၢၼ်ႈႁႄႉႁၢမ်ႈၵမ်ၵိၼ်းဝႆႉလၢႆလွင်ႈ။ ယႃႇဝႃႈတေၸၢင်ႈမီးလွင်ႈမုင်ႈမွင်း ၼႂ်းၵၢၼ်ဢွင်ႇပေႉ တႃႇလူင်းပိုၼ်ႉတီႈႁႃသဵင်ၵူၺ်း ပေႃးဢမ်ႇထၢင်ႇႁၢင်ႈ ၵူၼ်းမိူင်းၵေႃႈလႆႈသုၵ်ႉၸႂ်ၸွမ်း။ ၸွင်ႇတေပဵၼ်ႁူးလွတ်ႈပၼ်ႁႃၵၢၼ်မိူင်းတႄႉယူႇႁိုဝ်ၼႆ ၸုမ်းပႃႇတီႇၵေႃႈဢမ်ႇၸႅင်ႈလႅင်း ၵူၼ်းမိူင်းၵေႃႈၵႂၢင်။ လွင်ႈၼႆႉ ၸၢႆးသႂ်ၸိုၼ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဢမ်ႇႁိုင်သင် ထႅင်ႈလၢႆဝၼ်းၵူၺ်း ၸမ်တေထိုင်ဝၼ်းဢၼ်သိုၵ်းမၢၼ်ႈပိုၼ်ၽၢဝ်ႇ တႃႇၸတ်းပၢင်လိူၵ်ႈတင်ႈပွၵ်ႈထူၼ်ႈၼိုင်ႈယဝ်ႉၼႆလႄႈ ၵူၼ်းၼႂ်းမိူင်းၼွၵ်ႈမိူင်းၵေႃႈ ဢမ်ႇၶႂ်ႈပၼ်ႁႅင်းသိုၵ်းယိုတ်းမိူင်းသေတႃႉ ၵႃႈလႆႈပၵ်းတႃပႂ်ႉတူၺ်းငဝ်းလၢႆးမၼ်း။ ယူႇတီႈၸုမ်းလုၵ်ႉၽိုၼ်ႉလႄႈ ၵူၼ်းမိူင်းလၢႆတီႈလၢႆတၢင်းတႄႉၵေႃႈ ဢွၼ်ၵၼ်လုၵ်ႉသၢၼ်ၶတ်းပၢင်လိူၵ်ႈတင်ႈသိုၵ်းမၢၼ်ႈ ၼႂ်းဝၼ်းသုၼ်ႇလႆႈၵူၼ်းလုမ်ႈၾႃႉ မိူဝ်ႈဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ။ လွၵ်းလၢႆးပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းၵေႃႈ သမ်ႉၸႂ်ႉၶိုၼ်းပိူင်ဢၼ်ယၢမ်ႈၸတ်းမႃး မိူဝ်ႈပၢၼ် 1951 52 ၼၼ်ႉ ၸတ်းပွၵ်ႈလဵဝ်ယဝ်ႉတူဝ်ႈ ဢမ်ႇၸႂ်ႈသေ တေလႆႈၸႅၵ်ႇသေ ၸတ်းၵႂႃႇပဵၼ်သၢမ်ပွၵ်ႈဝႆႉ။ လွၵ်းလၢႆးၸိူင်ႉၼႆ လၢတ်ႈလႆႈဝႃႈ ႁိုင်ၵႂႃႇ 70 ပီပၢႆယဝ်ႉ ၸင်ႇမီးမႃးၶိုၼ်း ၽွင်းသိုၵ်းယိုတ်းမိူင်း။ ပွၵ်ႈထူၼ်ႈၼိုင်ႈၼႆႉ တေတႄႇၸတ်းၵႂႃႇ ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉသေ ၸႄႈဝဵင်းဢၼ်ပိုၼ်ၽၢဝ်ႇဝႃႈတေၸတ်းၼၼ်ႉ မီး 102 ဝဵင်း။ ပွၵ်ႈထူၼ်ႈသွင်သမ်ႉ တေၸတ်းၵႂႃႇ ဝၼ်းထီႉ 11 လိူၼ်ထူၼ်ႈ 1 ပီ 2026 တႃႇ 100 ၸႄႈဝဵင်း။ ပွၵ်ႈထူၼ်ႈသၢမ်သမ်ႉ တေၸတ်း ဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ပေႃးတူၺ်းလၢႆးသိုၵ်းမၢၼ်ႈ ၸႅၵ်ႇၶၢဝ်းယၢမ်းလႄႈ ၸႅၵ်ႇၸႄႈဝဵင်းမၼ်းၸိူင်ႉၼႆ မိူၼ်တင်းပိူင်ၼႆဝႃႈ ဢၼ်ၶဝ်ၵုမ်းလႆႈ ယိုၼ်ႈမိုဝ်းထိုင်လႆႈ ၶဵတ်ႇပၢင်လိူၵ်ႈတင်ႈတႄႉတႄႉၼႆႉ မီးၼႂ်းၵႄႈ 35% လႄႈ 40% ၵူၺ်းၼႆ ၽူႈပၵ်းတႃပႂ်ႉတူၺ်းပၢင်လိူၵ်ႈတင်ႈ ထတ်းသၢင်ဝႆႉၼင်ႇၼႆ။ ယူႇတီႈၸုမ်း ISP မြန်မာတႄႉ ဢိင်ၼိူဝ်ၶေႃႈမုၼ်း ဢၼ်လႆႈၶူၼ်ႉၶႂႃႉဝႆႉ ထိုင်လိူၼ်သႅပ်ႇထႅမ်ႇပႃႇ 2025 ၼႆႉသေ ယၢမ်ႈပိုၼ်ၽၢဝ်ႇဝႆႉဝႃႈ ၼႂ်းပီ 2025 ၼႆႉ ၼႃႈတီႈသိုၵ်းမီးလွင်ႈလႅၵ်ႈလၢႆႈ သိုၵ်းမၢၼ်ႈၵုမ်းလႆႈထိုင် 67% သေ ၸုမ်းလုၵ်ႉၽိုၼ်ႉၶဝ် ၵုမ်းလႆႈဝႆႉ 33% ဝႃႈၼႆယူႇ။ ၸင်ႇၼၼ်လႄႈ သိုၵ်းမၢၼ်ႈၶႂ်ႈႁိပ်ႈၸတ်းပၢင်လိူၵ်ႈတင်ႈ သင်ဝႃႈထိုင်ဝၼ်းလိူၵ်ႈတင်ႈမႃး ပေႃးဝႃႈတွတ်ႈပၼ်ၵၢင်ၸႂ်ယဝ်ႉတူဝ်ႈယဝ်ႉၼၼ်ႉ တေပိုၼ်ၽၢဝ်ႇပၼ်ႁူဝ်ၼပ်ႉၶႅပ်းၵၢင်ၸႂ်ၵမ်းလဵဝ် ဝႃႈပႃႇတီႇလႂ်ပေႉ။ ၼေႃႇတႅၼ်းၵေႃႉလႂ်ထုၵ်ႇလိူၵ်ႈၼႆၼၼ်ႉတႄႉၵေႃႈ ပေႃးပၢင်လိူၵ်ႈတင်ႈယဝ်ႉတူဝ်ႈၵႂႃႇ တင်းသၢမ်ပွၵ်ႈ ၸင်ႇပိုၼ်ၽၢဝ်ႇလၢတ်ႈဝႃႈၼႆ။ မိူဝ်ႈပၢင်လိူၵ်ႈတင်ႈ 2010၊ 2015 လႄႈ 2020 ၸိူဝ်းၼၼ်ႉတႄႉ ၸတ်းလိူၵ်ႈတင်ႈပတ်းပိုၼ်ႉၸိုင်ႈမိူင်းဝၼ်းလဵဝ်သေ ပိုၼ်ၽၢဝ်ႇႁူဝ်ၼပ်ႉၶႅပ်းသဵင်ၵၢင်ၸႂ် ၶၢမ်ႈၼၼ်ႉၵႂႃႇၵမ်းလဵဝ်ၼႆ ၽူႈမီးတူဝ်ထူပ်းၼႂ်းၵၢၼ်လိူၵ်ႈတင်ႈဢၼ်ပူၼ်ႉမႃး လၢတ်ႈၼႄၼင်ႇၼႆ။ လိူဝ်သေပိူင်လိူၵ်ႈတင်ႈဢမ်ႇမိူၼ်ၵဝ်ႇယဝ်ႉ မိူၼ်ၼင်ႇ လွၵ်းလၢႆးသူၼ်းတုမ်ႁႃသဵင်ၵေႃႈဢမ်ႇမိူၼ်ၵဝ်ႇ၊ ၵူၼ်းၼုမ်ႇၵေႃႈႁႅင်းဢေႇ၊ ၵူၼ်းပဵၼ်မူႇပဵၼ်ၵေႃတင်းလၢႆၵေႃႈ ၸုမ်းသိုၵ်းမၢၼ်ႈၶဝ် ၸွမ်းတွင်ႈၸွမ်းထၢမ်ယူႇတႃႇသေႇဝႃႈၼႆ။ မိူဝ်ႈပၢၼ် 2020 ပုၼ်ႉတႄႉ သင်ဝႃႈပႃႇတီႇလူင်းပိုၼ်ႉတီႈသူၼ်းတုမ်ႁႃသဵင်ၼႆ ႁွင်ႉၵႂၢမ်းပႃႇတီႇၽႂ်မၼ်းသေ ၵႂႃႇႁူမ်ႈၵၼ်မူၼ်ႈမူၼ်ႈသိူဝ်းသိူဝ်း ပေႃးပၼ်းလူင်းၵႂႃႇၸွမ်းတၢင်းၵေႃႈ ဢမ်ႇႁၼ်ၽႂ်ႁၢမ်ႈ။ ပီၼႆႉတႄႉ ဢမ်ႇမိူၼ်ၼၼ်ၼႆ ၼေႃႇတႅၼ်းၽွင်းၼၢင်းယိင်းမိူင်းတႆးပွတ်းၸၢၼ်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢေႃႈ တေႃႈလဵဝ်တႄႉ ၵိၼ်ႁေဢမ်ႇၵဝ်ႇၼၼ်ႉၼႃႇၼေႃႈ၊ 2020 တႄႉ လေႃႈလႅဝ်းဢိတ်း တေႃႈလဵဝ်တႄႉ ၵိၼ်ႁေၵဝ်ႇၼၼ်ႉၼႃႇ။ ဢေႃႈ တေႃႈလဵဝ် ပႅပ်ႇပိူင်တႄႉ မီးၼမ်ၼႃႇၶႃႈ၊ ဢၼ်ႁဝ်းၸၢင်ႈပႂ်ႉၼၼ်ႉၵေႃႈၼႃႇ ဢၼ်ပႂ်ႉပဵၼ်တႆးၼၼ်ႉၵေႃႈ ၶဝ်ႁၢမ်ႈၸႂ်ႉသႂ်ႇထႅင်ႈမဵဝ်း မဵဝ်း မဵဝ်း မဵဝ်းၼၼ်ႉၼႃႇၼေႃႈ။ တေႃႈလဵဝ် ႁၢမ်ႈၸႂ်ႉသႂ်ႇဝႃႈ ပူင်ႇၼႆႉတူႇဢႃႈ၊ ပေႃးယဝ်ႉၵေႃႈ ၸႂ်ႉသႂ်ႇၽႃႈထႅင်ႈ ထဝေႇၶိုင်ႈဝႃႈ ဢၼ်ၼၼ်ႉၵေႃႈ ဢဝ်ပေႃးပႃးဢၼ်ၼၼ်ႉ ၸွင်ႇၵႆႉလႆႈၸၢင်ႈၼၼ်ႉၼႃႇ။ မိူၼ်ၼင်ႇ ၼႃႈလုမ်းပႃႇတီႇၽႂ်မၼ်းၼႆၵေႃႈ တႃႇပူၵ်းပၢႆႉပူၵ်းၸွမ်ပိဝ် ႁႂ်ႈၵူၼ်းမိူင်းလႆႈႁူႉလႆႈႁၼ်ၵူၺ်းၵေႃႈ ယၢပ်ႇတႄႉတႄႉ။ ၼႂ်းပၢႆႉၼၼ်ႉ ပႃးႁၢင်ႈပႃးၸိုဝ်ႈၼေႃႇတႅၼ်းၽွင်းၵူၺ်းပႆႇယဝ်ႉ၊ တၵ်းတေလႆႈပႃးၸိုဝ်ႈႁူင်းဢိတ်ႇလိၵ်ႈၼၼ်ႉလႄႈ မၢႆၾၢင်ဢၼ်ပၼ်ၶႂၢင်ႉဢိတ်ႇမၼ်းၸိူဝ်းၼၼ်ႉပႃးၼႆ ၼေႃႇတႅၼ်းၽွင်းၼၢင်းယိင်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ဢေႃႈ ဢမ်ႇလႆႈၶႃႈ၊ ပူင်ႇၼႆႉတူႇၵေႃႈ လူဝ်ႇလႆႈပႃး၊ ပေႃးယဝ်ႉၵေႃႈ ထဝေႇၶိုင်ႈ ဢမၢတ်ႈၵေႃႈ လူဝ်ႇလႆႈပႃးဝႃႈ၊ ပေႃးယဝ်ႉ ပူင်ႇၼႆႉတူႇၼၼ်ႉၵေႃႈ တေလႆႈပႃးမၢႆႁေဝႃႈ။ မၢင်ၵေႃႉႁၢမ်ႈ မၢင်ၸိူဝ်းမၢင်ၵေႃႉႁၢမ်ႈ မီးဢဝ်ဢၼ်ၼၼ်ႉၼႆၼၼ်ႉၼေႃႈ၊ သီႇပဵၼ်လၢႆႇသဵၼ်ႈၼႆၼၼ်ႉ ဢၼ်ၼၼ်ႉတႄႉ ဢမ်ႇလႆႈဝႃႈ။ ၸၢတ်ႈၸိုင်ႈလုမ်ႈၾႃႉ ၸုမ်းဢႃႇသီႇယၼ်ႇၸိူဝ်းၼႆႉတႄႉ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈသိုၵ်းမၢၼ်ႈ ၵိုတ်းလွင်ႈႁဵတ်းႁၢႆႉၸႃႉတေႃႇၵူၼ်းမိူင်း၊ လွင်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈသႂ်ႇဝဵင်းၸိူဝ်းၼႆႉ ႁႂ်ႈသိုၵ်းမၢၼ်ႈၵိုတ်း။ လိူဝ်ၼၼ်ႉ တိုၵ်းသူၼ်းပႃးႁႂ်ႈလုမ်း ICJ ICC ၸိူဝ်းၼႆႉ ဢဝ်လိူင်ႈပၼ်တူတ်ႈတၢမ်ႇသိုၵ်းမၢၼ်ႈ။ ၵႃႈပႆႇမူၼ်ႉမႄးလႆႈပိူင်ပဵၼ်ၸိူဝ်းၼႆႉတႄႉ ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈတေၸတ်းၼၼ်ႉၵေႃႈ မိူၼ်တၢင်းႁဵတ်းႁႂ်ႈဢႃႇၼႃႇသိုၵ်းမၢၼ်ႈယိုင်ႈယႂ်ႇ မီးဢႃႇၼႃႇယိုၼ်းယၢဝ်းၵႂႃႇထႅင်ႈၵူၺ်း။ လိူဝ်ၼၼ်ႉ ၵႃႈပႆႇပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း၊ ၵႃႈပႆႇဢုပ်ႇဢူဝ်းၵၼ်လႆႈ ၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်းလႄႈ ၸုမ်းၸၢဝ်းၶိူဝ်းၵူႈၸုမ်းၸုမ်းတႄႉ ပႆႇၵိုင်ႇလီမီးပၢင်လိူၵ်ႈတင်ႈသင်ၼႆ ၽူႈထတ်းသၢင်ၵၢၼ်မိူင်းၶဝ် လၢတ်ႈၼႄဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃးၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၽူႈသိုဝ်ႇၶၢဝ်ႇ ၺႃးႁႅမ်တၢႆ 70 ပၢႆ ၺႃးတီႉၺွပ်းထႅင်ႈ 500 ပၢႆ ၼိူဝ်လုမ်ႈၾႃႉ။ ၸွမ်ၸိုင်ႈထရမ်ႉ ႁဵတ်းဢွၵ်ႇပၼ် ဢမေႇရိၵၼ်ႇဝီႇသႃႇ ၵူဝ်းလ်ၶၢတ်ႉ ၵမ်းဢွၼ်တၢင်းသုတ်း။ သိုၵ်းမၢၼ်ႈတင်းရတ်ႉသျႃး တေႁူမ်ႈၵၼ် ၽဵဝ်ႈမူၺ်ႉ ၸုမ်းၵေႃႇၵၢၼ်ႁၢႆႉ။ ၸုမ်းလဵၼ်ႈႁႅင်း မိူင်းၶမ်ႇပူဝ်းတီးယႃး ထွၼ်တူဝ်ဢွၵ်ႇ ၼႂ်းပၢင်ၶႅင်ႇ သီးၵဵမ်း ဢၼ်မိူင်းထႆး ႁပ်ႉႁဵတ်းၸဝ်ႈႁိူၼ်း။ ႁဝ်းၶႃႈ ၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈ တုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈ ႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇ လူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။